ဢေႃႈၶႃႈ မူတ်းၼႆႉၵေႃႈ ၼမ်ၼႃႇႁေ မႂ်ႇသုင် မႂ်ႇသုင်ၶႃႈၼေႃႈ။ ဝၼ်း ဝၼ်းထီႉ 1 3 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်းထႅင်ႈဢိတ်းၼိုင်ႈၶႃႈၼေႃႈ။ မႃးထွမ်ႇလူၺ်ႈသဵင်ဢၢႆႈလွႆၶေႃး တီႈၶဝ်လႆႈလၢတ်ႈတေႃႇၵႂႃႇလႄႈ မၼ်းဝႃႈႁိုဝ်ၼႆ ႁဝ်းမႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ တေလီထွမ်ႇႁႃႉ ဢမ်ႇလီထွမ်ႇၼႆၶႃႈၼေႃႈ။ တၢင်းတီႈယွၼ်းမႃးလၢတ်ႈတေႃႇၵွၼ်ႇ တၢင်းႁေ သမ်ႉၵႂႃႇလၢတ်ႈဝႃႈ ၵဝ်ၶႂ်ႈလၢတ်ႈတေႃႇမႂ်းၼႆႁိုဝ်။ မႂ်းသမ်ႉလၢတ်ႈလွင်ႈတႄႉၼႃႇၵႂႃႇ။ ဢၢႆႈဝၼ်းဢိူၺ်း ဢၢႆႈဝၼ်းဢိူၺ်း မႂ်းၼၼ်ႉၼႃႇ လပ်းႁူလပ်းတႃလၢတ်ႈတိၵ်းတိၵ်းၼႃႇ။ ယွၼ်းၼွမ်းၶႃႈၼေႃႈ ၼႅတ်ႉဢၼ်လီၶႃႈ။ မႂ်းသမ်ႉလၢတ်ႈလွင်ႈတႄႉၼႃႇၵႂႃႇ။ ဢၢႆႈဝၼ်းဢိူၺ်း ဢၢႆႈဝၼ်းဢိူၺ်း မႂ်းၼၼ်ႉၼႃႇ လပ်းႁူလပ်းတႃလၢတ်ႈတိၵ်းတိၵ်းၼႃႇ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၸိူဝ်ႉၸၢတ်ႈၵေႃႈ ဢမ်ႇလႆႈၽဵၼ်ႇသင်သေမဵဝ်း။ တမ်ႁူတမ်တႃ ႁဵတ်းၵိၼ်ၵၢၼ်မိူင်းပိူၼ်ႈႁေ ယိၼ်းၶၢဝ်ႇလိုဝ်းလႃးမႃး ႁူင်ႁၢင်လမ်းၼိမ်ပတ်းပိတ်းၵႂႃႇႁေၼႆႉ ၸိူဝ်းမႃးပဵၼ်မိူဝ်ႈလဵဝ်ၼႆႉၵေႃႈပဵၼ် ၵေႃႈယၢမ်ႈပဵၼ်မႃးယဝ်ႉ ယၢမ်ႈပူၼ်ႉမႃးယဝ်ႉ။ ၵူၺ်းၵႃႈဝႃႈ ၵဝ်မေႃဢွၵ်ႇမႃးၼႂ်း ဢၼ်တီႈၸူမ်ယူႇၼႂ်းလွင်ႈဢမ်ႇႁူႉသင်ၼၼ်ႉၵေႃႈ ဢွၵ်ႇမႃးယဝ်ႉ။ မႂ်းသမ်ႉမိူၼ်ၼင်ႇ မိူဝ်ႈၵဝ်ပူၼ်ႉမႃး 5-6 ပီၼႆႉ မႂ်းမိူၼ်ၵဝ်ၼၼ်ႉၼႆလဵဝ်ဢႃႈ။ ဢမ်ႇႁူႉသင် ပိူၼ်ႈလၢတ်ႈသင်မႃးၵေႃႈ ယုမ်ႇပိူၼ်ႈ ဢဝ်ဢွၵ်ႇ လၢတ်ႈဢွၵ်ႇၼႂ်းလၢႆႉသူတ်း ၼင်ႇႁိုဝ်ပိူၼ်ႈတေတူၺ်းၼမ် ၼင်ႇႁိုဝ်ပိူၼ်ႈတေထၢင်ႇဝႃႈ ႁဝ်းၼႆႉၸိူဝ်းၸႂ်ႈၼႆ ၵဝ်ယၢမ်ႈပဵၼ်မႃးယဝ်ႉ။ ၸိူင်ႉမႂ်းႁဵတ်းမိူဝ်ႈလဵဝ်ၼႆႉ မႂ်းၶႂ်ႈႁူႉ။ သင်ဝႃႈၵဝ်မႃးယူႇတီႈၼႆႈၼႆႉ ၵဝ်တူၺ်းမႂ်းၼႆႉ မႂ်းၼႆႉပဵၼ်တူဝ်ႁႃတႃႉ တူဝ်ၸၢင်ႈပႅၵ်ႇ တူဝ်တလူၵ်ႈ တူဝ်ၼိုင်ႈၵူၺ်း ၼႂ်းသၢႆတႃၵဝ် မႂ်းၶႂ်ႈႁူႉ။ ပဵၼ်ၸိူင်ႉၶႃႈ ပီႈၼွင်ႉၶဝ် လႆႈထွမ်ႇလႆႈယိၼ်းၵေႃႈၼေႃႈ။ ၶႃႈႁဝ်းၼႆႉ ပဵၼ်တူဝ်တလူၵ်ႈ ပဵၼ်ၵူၼ်းၶႂ်ႈၶူဝ်ၼႆၶႃႈၼေႃႈ။ ၵူၺ်းၵႃႈ ၽၢႆႇမၼ်းတႄႉ လဵပ်ႈႁဵၼ်းလီၼႃႇၼႆၶႃႈၼေႃႈ။ ၽၢႆႇလွႆၶေႃး လဵပ်ႈႁဵၼ်းတူၺ်းလီၼႃႇယဝ်ႉ။ ယၢမ်ႈပဵၼ်မႃးၵူႈလွင်ႈလွင်ႈယဝ်ႉ လွင်ႈပႅတ်ႉ လွင်ႈလႅၼ် လွင်ႈလွၵ်ႇၵိၼ်ပိူၼ်ႈၸိူဝ်းၼႆႉၼႆ ၵူၺ်းၵႃႈ ၶႃႈႁဝ်းၸၢႆးဝၼ်း သမ်ႉပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၶႃႈႁဝ်းတေပွႆႇပၼ်တီႈဢၼ်တွပ်ႇမၼ်းၵႂႃႇလႄႈ မၼ်းပႆႇတွပ်ႇၶႃႈႁဝ်းၶိုၼ်းမႃးၶိုၼ်းၶႃႈၼႃႈ။ ပေႃးထၢၼ်ႇၼၼ်ႉ ၵဝ်ထၢမ်မႂ်းဢိတ်းၼိုင်ႈလူး၊ တေဢဝ်ၶူဝ်လမ်ၼႆႉ မိူဝ်းထိုင်မိူင်းၼွင်ၼၼ်ႉ ၵိၵ်ႉၶူဝ်းၶဵဝ်မီးလၢႆတီႈ၊ ယဝ်ႉၵေႃႈ တေဢဝ်မိူင်းၼွင်ၼႆႉ ၶဝ်ႈမိူဝ်းၵေးသီး ၶဝ်ႈမိူဝ်းထိုင် တၢင်း ယၢင်ႇၼၼ်ႉ ၶူဝ်ၼမ်ႉၵတ်း ၶူဝ်ၼမ်ႉၵတ်းၼၼ်ႉ မီးလၢႆတီႈ မႂ်းတွပ်ႇပၼ်လူး။ လႄႈ ၶဝ်ၵဵပ်းၶွၼ်ႇၼိုင်ႈတီႈၼႆႉ ၵႃးၼိုင်ႈလမ်းၼၼ်ႉ ၵႃႈႁိုဝ်ၼႆ မႂ်းတွပ်ႇပၼ်ၵဝ်ၼႆလူး။ ၵဝ်ဝႃႈ မႂ်းၶႂ်ႈလၢတ်ႈတေႃႇၵဝ် ဢၼ်မိူဝ်ႈလဵဝ်ၼႆႉ ၵဝ်ၶႂ်ႈလၢတ်ႈတေႃႇမႂ်း ထၢမ်လူၺ်ႈလွင်ႈတႄႉ ဢၼ်ပဵၼ်တႄႉမီးတႄႉၼႃႇ။ ဢဝ်ၼႆၶႃႈၼႃႇ ထွမ်ႇယဝ်ႉၶႃႈ၊ ၵူၺ်းၵႃႈ ဢမ်ႇတွပ်ႇၶႃႈၼႃႇ၊ ပႆႇတွပ်ႇမႃးၶႃႈ ထွမ်ႇယဝ်ႉ။ ၵူၺ်းၵႃႈ လွင်ႈတႄႉ ဢၼ်တီႈမၼ်းဝႃႈ မၼ်းပဵၼ်လွင်ႈတႄႉၼၼ်ႉၼႆ ၶႃႈႁဝ်းထၢမ်ၵႂႃႇၼႆ မၼ်းတေထွမ်ႇလၢႆလၢႆၵူၺ်း မၼ်းတေဢမ်ႇႁတ်းတွပ်ႇၶိုၼ်းၶႃႈၼႃႇ။ ၼင်ႇၸၢင်ႉမိူင်းၵိုင်ၼႆႉ ဢၼ်ၶိင်းသႅင်ဝႃႉ ႁေႃႈၵူၼ်းမိူင်းပၢႆႈယူႇၸိူဝ်းၼၼ်ႉ ယဝ်ႉၵေႃႈ တဵၵ်းၶၢၼ်းၵူၼ်းမိူင်း ၵႂႃႇသွၵ်ႈတဝ်ႁႃၶူဝ်းလၢႆး သိုၵ်းၶူဝ်းၶဵဝ် သမ်ႉသႂ်ႇသိူဝ်ႈၶူဝ်းသိုၵ်းၶူဝ်းလၢႆး ပေႃးဝႃႈၵူၼ်းမိူင်းၼၼ်ႉ ၵႂႃႇတဝ် ၵႂႃႇႁၼ်ယဝ်ႉ ဢမ်ႇမႃးတၢင်ႇတီႈၸဝ်ႈၸႄႈဝဵင်းၶဝ်ၼႆ ဢၼ်ၼၼ်ႉ ၺႃးတၢမ်ႇတၢႆၼႆ မႂ်းလၢတ်ႈလူးလူး ဢမ်ႇၸႂ်ႈလွင်ႈတႄႉ။ ဢၼ်ၼႆႉၼႃႇ ၶႃႈၸၢႆးဝၼ်းလႆႈထၢမ်ၵႂႃႇ။ ၵူၺ်းၵႃႈ မၼ်းတေဢမ်ႇႁတ်းတွပ်ႇၶႃႈ လွင်ႈၸိူဝ်းၼႆႉၼႃႇ မၼ်းတေဢမ်ႇႁတ်းတွပ်ႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၶႂ်ႈတွပ်ႇ ႁႂ်ႈၵူၼ်းတင်းၼမ်လႆႈႁူႉၶႃႈၼေႃႈ။ ႁႂ်ႈၵူၼ်းတင်းၼမ်လႆႈႁူႉ လွင်ႈဢၼ်ပဵၼ်တႄႉမီးတႄႉ ၼႂ်းၸုမ်းၶူဝ်းၶဵဝ်ဝႃႈ ပဵၼ်ၸိူင်ႉႁိုဝ်။ ယဝ်ႉၵေႃႈ ဢၢႆႈလွႆၶေႃး ဢၼ်မၼ်းဝႃႈ မၼ်းလဵပ်ႈႁဵၼ်းၵၢၼ်မိူင်း လဵပ်ႈႁဵၼ်းၵၢၼ်မိူင်း လဵပ်ႈႁဵၼ်းၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈ ၶႂ်ႈထၢမ်လွင်ႈၸိူဝ်းၼႆႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ မၢင်မဵဝ်းၼၼ်ႉ ဢၼ်ဝႃႈ မၼ်းၶႂ်ႈလၢတ်ႈတေႃႇၶႃႈႁဝ်း ဢၼ်ဝႃႈၼၼ်ႉ မၼ်းၸႂ်ႈၶႃႈ၊ မၼ်းႁတ်းတွပ်ႇၶႃႈႁဝ်းၵူၺ်း။ ၶႃႈႁဝ်းဢမ်ႇလႆႈဝႃႈ မၼ်းၶႂ်ႈလၢတ်ႈတေႃႇၶႃႈႁဝ်းၼႃႇ။ မိူဝ်ႈလဵဝ်ၼႆႉ ပဵၼ်ၶႃႈႁဝ်းၵေႃႈ ၶႂ်ႈလၢတ်ႈတေႃႇမၼ်းလႄႈ ၶႂ်ႈထၢမ်လွင်ႈဢၼ်ပဵၼ်တႄႉမီးတႄႉ ဢၼ်မၼ်းလၢတ်ႈဢွၵ်ႇမႃးယူႇ ၼႂ်းဝၼ်းမိူဝ်ႈၼႆႉ။ ပီႈၼွင်ႉၶဝ်ၵေႃႈ တေၶႂ်ႈႁူႉ တေၶႂ်ႈယိၼ်း တေၶႂ်ႈႁၼ် မိူၼ်ၸိူင်ႉၼင်ႇၶႃႈႁဝ်းၸၢႆးဝၼ်း။ ၵူၺ်းၵႃႈ ဢၼ်မၼ်းဝႃႈ ယိၼ်းၶၢဝ်ႇဝၢင်းဝႅင်း ၸိူင်ႉၼၼ်ၸိူင်ႉၼႆ ဢွၵ်ႇမႃးလၢတ်ႈၼၼ်ႉ ပေႃးဢမ်ႇၸႂ်ႈလွင်ႈတႄႉ ပိူၼ်ႈတေသင်ၶဝ်ႁဵတ်းသင် ပိူၼ်ႈတေသႂ်ႇႁၢႆႉပၢႆႉသီၶဝ်ႁဵတ်းသင် ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလၢတ်ႈသႂ်ႇႁၢႆႉပၢႆႉသီၶဝ်ၼႆႉၼႆ မၼ်းမီးၵူၼ်းငိူဝ်ႈၵေႃႉလႂ် ၶႂ်ႈလၢတ်ႈ သႂ်ႇႁၢႆႉပၢႆႉသီ ၼႂ်းၸုမ်းသိုၵ်းတႆး ဢၼ်ႁဵတ်းတႃႇတႆးၶႃႈ။ ၶႃႈႁဝ်းၶႂ်ႈထၢမ်မၼ်း ဢၼ်လွင်ႈတႄႉၸိူဝ်းၼႆႉၵူၺ်းၼင်ႇၵဝ်ႇ။ ဢၼ်တီႈလွင်ႈတႄႉၸိူဝ်းၼႆႉ မၼ်းတေတိုၼ်းႁတ်းတွပ်ႇၶႃႈလူးၼႃႇ။ မိူၼ်ၸိူင်ႉၼင်ႇဝႃႈ လပ်းႁူလပ်းတႃႁႂ်ႈလၢတ်ႈ ဝၼ်းၼၼ်ႉ ၵဝ်ၶႃႈဢမ်ႇလႆႈလပ်းႁူလပ်းတႃႁႂ်ႈလၢတ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈၵဝ်ၶႃႈလပ်းတႃႁႂ်ႈလၢတ်ႈၼႆၵေႃႈ ဢၼ်လွင်ႈတႄႉ သင်ဝႃႈၵဝ်ၶႃႈလပ်းႁူလပ်းတႃႁႂ်ႈလၢတ်ႈၼႆၵေႃႈ လွင်ႈတႄႉၼၼ်ႉ ၵဝ်ၶႃႈတိုၼ်းႁၼ်။ ၵွပ်ႈသင်လႃႇၼႆ ၵူၼ်းႁဝ်းၼႆႉၼႆႉ ပေႃးႁဝ်းမိုၼ်းတႃႁႂ်ႈၵႂၢင်ႈ ပိုတ်ႇၸႂ်ႁႂ်ႈၵႂၢင်ႈၼႃႇ ပိုတ်ႇၸႂ်ႁႂ်ႈၵႂၢင်ႈ ယႃႇႁဵတ်းၸိူင်ႉၼင်ႇတႃႇ ၽူႈၶၢၼ်ပၢၵ်ႇၶူဝ်းၶဵဝ်ၶဝ်ၼၼ်ႉ။ မိူၼ်ၸိူင်ႉၼင်ႇ ၽူႈၵၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၼၼ်ႉၼႆ မိူၼ်ၸိူင်ႉဢၢႆႈလွႆၶွႆ မိူဝ်းယူႇၼႂ်းသိုၵ်းၶူဝ်းၶဵဝ်ႁေလၢတ်ႈ မိူဝ်ႈမၼ်းယူႇမိူင်းထႆးၵေႃႈ မၼ်းဝႃႈ မၼ်းလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းလီယဝ်ႉ လႄႈ မၼ်းၸင်ႇဢွၵ်ႇမႃးလၢတ်ႈ။ ၵမ်းၼႆႉ မိူဝ်းယူႇၼႂ်းတပ်ႉသိုၵ်းၶူဝ်းၶဵဝ်ယဝ်ႉ မၼ်းမိူဝ်းလဵပ်ႈႁဵၼ်းၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းယဝ်ႉ မၼ်းဢွၵ်ႇမႃးလၢတ်ႈ။ ဢၼ်ၼႆႉ မၼ်းပွင်ႇဝႃႈ မၼ်းဢမ်ႇၸႂ်ႈၵူၼ်းမေႃလႅၼ်ၶႃႈၼေႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈၵူၼ်းမေႃပႅတ်ႉ။ ၵူၺ်းၵႃႈ ဢၼ်ႁဝ်းၶႃႈၼၼ်ႉတႄႉ ယူႇတီႈလႂ်ၵေႃႈ တိုၼ်းလၢတ်ႈၵႂၢမ်းၶေႃႈၼႆႉ၊ သင်ဝႃႈလၢတ်ႈဢမ်ႇလႆႈၼႆၵေႃႈ တေယူႇယဵၼ်ယဵၼ်ဝႆႉ၊ တေဢမ်ႇပၢႆႈၵႂႃႇႁဵတ်းဝုၼ်ၸဝ်ႈ၊ တေဢမ်ႇပၢႆႈၵႂႃႇႁဵတ်းသင်ႇၶႃႇရႁၢၼ်း။ ၵွပ်ႈပိူဝ်ႈဝႃႈ ႁဝ်းႁူႉၼႂ်းတူဝ်ၸႂ်ႁဝ်းလီလႄႈ ဢၵျၢင်ႉၵႅၵ်ႉၼၼ်ႉ ၵူဝ်လႆႈယႃႉသႃႇသၼႃႇ လူႉၵွႆ ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ႁၼ်တႂ်ႈတႃဝႃႈ မိူဝ်ႈမၼ်းယူႇၼိူဝ်ၵျွင်း မၼ်းယၢမ်ႈလၢတ်ႈဝႃႈႁိုဝ်၊ တေဢမ်ႇယုင်ႈၸွမ်းၵၢၼ်မိူင်းယဝ်ႉ၊ တေဢမ်ႇလၢတ်ႈၸွမ်းၵၢၼ်မိူင်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ယူႇဢမ်ႇလႆႈ ၵွပ်ႈပိူဝ်ႈဝႃႈ တႃႇၼႃႇမၼ်းတိုၵ်ႉယႂ်ႇလႄႈ ၸင်ႇဝႃႈ လွင်ႈတၢင်းၵႅၵ်ႉမၼ်းၼၼ်ႉ တေၶိုၼ်ႈဝႆၽႃႈလိူင်သၢင်ႇၵၢၼ်းဢမ်ႇလႆႈ။ ဢၼ်ၼႆႉလႄႈ ၸင်ႇလႆႈၶိုၼ်းမႃးယွၼ်းၼွမ်း ၵၼ်ႇတေႃးၽၢႆႇသိုၵ်းၶူဝ်းၶဵဝ်ႁေ ယွမ်းၶဝ်ႈႁၢပ်ႇထၢမ်းၵၢၼ်ဝႆႉၼႂ်းၶူဝ်းၶဵဝ်။ ၵွပ်ႈၼၼ်လႄႈ ၶူဝ်းၶဵဝ်ႁပ်ႉမၼ်းၶဝ်ႈမႃးၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ မၼ်းယၢမ်ႈပဵၼ်ဢၢႆႈၸွၵ်ႇၸၢင်ႈပႅတ်ႉ၊ ၵူၼ်းဢၼ်ပဵၼ်ၵူၼ်းလူင်ၼႂ်းၸုမ်းၶူဝ်းၶဵဝ်သမ်ႉ ယၢမ်ႈပဵၼ်လုၵ်ႈဢွၼ်ႇလဵင်ႉၵႂၢႆးႁေ ပိူၼ်ႈဝႃႈ ပၢင်တၢႆးမူၵ်းယုမ်းတီႈၼၼ်ႈၼႆၵေႃႈ ၶဝ်ၵႂႃႇလႅၼ်ႈပၼ်၊ ပိူၼ်ႈဝႃႈ ၼူၵ်ႉၵၢတ်ႇယူႇယုမ်းၼၼ်ႉၼႆၵေႃႈ ၶဝ်ၵႂႃႇလႅၼ်ႈပၼ်၊ ပေႃးပိူၼ်ႈဝႃႈ ၵႆႇထိူၼ်ႇၼွၼ်းယူႇၼႂ်းယုမ်းမၢၵ်ႇႁူးၼၼ်ႉၼႆ ၶဝ်တေၵၢၼ်းၶဝ်ႈၵႂႃႇတူၺ်း။ ၸိူင်ႉၼၼ်လႄႈ ၸင်ႇလႆႈယူႇငၢႆႈလူမ်ၸႂ်မႃး တေႃႇထိုင်ဝၼ်းမိူဝ်ႈၼႆႉၵူၺ်း။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းသႄႉၶႃႈၼႃႇ လၢတ်ႈလွင်ႈတႄႉ။ ပေႃးဝႃႈ ၶဝ်ဢၢၼ်းလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းတႄႉတႄႉၼႆ ၵူၼ်းမိူင်းတႆးၼၼ်ႉ ၶဝ်ဢမ်ႇလူဝ်ႇလႆႈပေႉၵိၼ်၊ ၶဝ်ဢမ်ႇလူဝ်ႇလႆႈတဵၵ်းတဵင်၊ ၶဝ်ဢမ်ႇလူဝ်ႇလႆႈမိပ်ႇငႅၼ်း။ ယဝ်ႉၵေႃႈ ၵူၼ်းမိူင်းတေၵႂႃႇၽုၵ်ႇၵႂႃႇသွမ်ႈၼႆႉ ဢမ်ႇလူဝ်ႇလႆႈႁၢမ်ႈ၊ ဢမ်ႇလူဝ်ႇလႆႈႁႂ်ႈဢဝ်ဝႂ်ထွၵ်ႈၶၢမ်ႇႁေၵႂႃႇႁဵတ်း ဢၼ်ဝႃႈၼၼ်ႉ ဢမ်ႇထုၵ်ႇလီမီးၶႃႈ ၸိူဝ်းၼႆႉၼႃႇ။ ၼိုင်ႈ ဝႂ်ထွၵ်ႈၶၢမ်ႇၸႃႇ ၼိုင်ႈဝႂ်ၼၼ်ႉ 1500၊ ၵႂႃႇလၢႆၶိုၼ်း ပေႃးပူၼ်ႉၶၢဝ်းယၢမ်း ဢၼ်တီႈၶဝ်ပၼ်ဢၶႂၢင်ႉၵႂႃႇၼၼ်ႉ သင်ဝႃႈၵႂႃႇၺွပ်းႁေ ဢမ်ႇပွၵ်ႈမႃးၶိုၼ်းႁေ ၵႂႃႇၺွပ်းလႆႈၼၼ်ႉ တေပၼ်တၢမ်ႇထႅင်ႈ။ ဢၼ်ၼႆႉ မၼ်းပွင်ႇဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈႁႃႉ၊ ႁဵတ်းၵၢၼ်တႃႇၶႃၽီၵူၼ်းမိူင်းတႆးႁႃႉၼႆ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၶႃႈ ပေႃးဝႃႈႁဝ်းမႃးတူၺ်းတူၺ်း လွင်ႈတၢင်းဢၼ်ပဵၼ်တႄႉမီးတႄႉ ပေႃးၼႆၸိုင် မိူၼ်ၸိူင်ႉၼင်ႇၶဝ်လၢတ်ႈဢွၵ်ႇမႃးယူႇၵူႈဝၼ်းၵူႈဝၼ်းၼႆႉ မိူၼ်ၸိူင်ႉဝႃႈ ပေႃးပိူၼ်ႈလၢတ်ႈၼႆႉ ပဵၼ်ၵူၼ်းၽိတ်းဢႃႈလႆ၊ ပေႃးပဵၼ်ၽၢႆႇမၼ်းလၢတ်ႈၼႆႉ သမ်ႉဝႃႈထုၵ်ႇလၢႆလၢႆ၊ ပေႃးထၢၼ်ႈၵျႃႉတႄႉ ၶႅၼ်ႇတႄႉ၊ ပေႃးၵူဝ်ၵူၼ်းမိူင်းလႃႇလဵၼ်ႈ၊ ပေႃးၵူဝ်ၵူၼ်းမိူင်းႁိုတ်ႉလဵၼ်ႈ သႄႉၼႄးလဵၼ်ႈၼႆႉ မိူင်းတႆးပွတ်းႁွင်ႇ ၶိုၼ်းႁႂ်ႈမၼ်းမိူၼ်ၵဝ်ႇလႄႈ ႁႂ်ႈမၼ်းမိူၼ်ၸိူင်ႉၼင်ႇ မိူဝ်ႈပၢၼ်ၸဝ်ႈၵၢၼ်းယွတ်ႈယူႇၶႃႈလႄႈ ၸွင်ႇလႆႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ပၢၼ်ၸဝ်ႈၵၢၼ်းယွတ်ႈယူႇ သိုၵ်းဢမ်ႇမီးလၢႆမူႇလၢႆၸုမ်း မိူၼ်ၸိူင်ႉၼင်ႇၸုမ်း RCSS ၽုတ်းပူဝ်ႇၶိုၼ်ႈမိူဝ်ႈၼႆႉ သမ်ႉပဵၼ်ၽႂ်ၵေႃႉဢွၼ်ႁဵတ်းလႃႇၼႆ ပဵၼ်တီႈငဝ်ႈမၼ်း ဢွၼ်တၢင်းပဵၼ်ၸုမ်းသိုၵ်းၶူဝ်းၶဵဝ်၊ ထီႉသွင်မႃးၵေႃႈ ပဵၼ်ၸုမ်းသိုၵ်းလွႆ TNLA တေပဵၼ်ပၢင်တိုၵ်းၸူး RCSS။ ၵွပ်ႈသင်လႄႈ ၵူၼ်းမိူင်းတႆးပွတ်းႁွင်ႇ ဢၼ်ၶဝ်ၶဝ်ႈႁဵတ်းသိုၵ်း RCSS ၼမ်ႁႅင်းၼၼ်ႉ ၵွပ်ႈပိူဝ်ႈ ပေႃႇလသီႇၼၼ်ႉ မၼ်းတႅၵ်ႇလႅင်းလီ၊ ပေႃႇလသီႇဢၼ်မီးယိူင်းဢၢၼ်းလၢႆၶေႃႈ ယဝ်ႉၵေႃႈ တႃႇတေႁဵတ်းသိုၵ်းၼၼ်ႉ ႁဵတ်းလွင်ႈသင်ၼႆ မၼ်းတႅၵ်ႇလႅင်းတီႈၼႆႈလႄႈ ၶဝ်ဢမ်ႇလႆႈၵဵပ်းသိုၵ်း။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းၶူဝ်းၶဵဝ်ၶဝ် ၵဵပ်းသိုၵ်းယၢပ်ႇ ဢထမ်ႇမတဵၵ်းတဵင်ဢဝ်ၵေႃႈ ဢမ်ႇၶႂ်ႈလႆႈၼႃႇ။ ၵွပ်ႈသင်လႃႇ၊ ၼိုင်ႈ ပေႃႇလသီႇဢမ်ႇမီး၊ ယိူင်းဢၢၼ်းဢမ်ႇႁၼ်၊ ဢၼ်တိုၵ်းသမ်ႉပဵၼ်တႆးၼင်ႇၵၼ်ၼႆႉ ဢၼ်ၼႆႉလႄႈ မၼ်းမီးၽႂ်ၶႂ်ႈႁဵတ်းဢႃႈ သိုၵ်းၼႂ်းၸုမ်းသိုၵ်းၶူဝ်းၶဵဝ်ၼႆႉ တွင်းႁူႉၶဝ်ၼႆႉ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇလၢတ်ႈမႃးၸိူင်ႉၼႆ သမ်ႉဝႃႈ ဢိူဝ်ႈ သူဢမ်ႇမေႃလဵပ်ႈႁဵၼ်းၼႃႇ၊ ဢၼ်မေႃလဵပ်ႈႁဵၼ်းၼၼ်ႉ ပဵၼ်မႂ်းယူဝ်ႉ၊ လၢတ်ႈၵႂၢမ်းဢဝ်တူဝ်လွတ်ႈၼၼ်ႉၵေႃႈ ပဵၼ်မႂ်းယူဝ်ႉ။ ႁဝ်းၸိူဝ်းၼႆႉ ႁႃၵိၼ်လဵင်ႉတွင်ႉႁဵတ်းၼႆ ႁဝ်းဢမ်ႇယၢမ်ႈၵႂႃႇပႅတ်ႉၵႂႃႇလႅၼ်ၵိၼ်ငိုၼ်းၽႂ်ၼႃႇ။ မိူၼ်ၸိူင်ႉၼင်ႇ ဢၼ်မႂ်းလၢတ်ႈယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ဢၼ်ပီႈၼွင်ႉထုင်ႉမၢဝ်းၶဝ် ၸွႆႈထႅမ်မႃး မိူဝ်ႈမႂ်းတေၸႃႉလင်လင်ယူႇတၢင်းမိူင်းထႆးၼႆႉ ပိူၼ်ႈၸွႆႈမႃးၵႃႈႁိုဝ်ၵႃႈႁႃ။ ၵမ်းၼႆႉ ဢၼ်ပိူၼ်ႈၸွႆႈမႃးၼၼ်ႉ ဢမ်ႇၸႂ်ႈဝႃႈ ၸွႆႈမႃးတႃႇပုၼ်ႈသုၼ်ႇတူဝ်မႂ်းလၢႆလၢႆ။ မိူၼ်ၸိူင်ႉၼင်ႇ ပိူၼ်ႈၸွႆႈမႃးၼႂ်းတပ်ႉသိုၵ်း RCSS ၵႃႈၼၼ်ႉဢိူဝ်ႈ ၵႃႈၼႆႉဢိူဝ်ႈၼႆ မိူၼ်ၸိူင်ႉဝႃႈ ပိူၼ်ႈၸွႆႈမႃးမိုၼ်ႇ မႂ်းၸွႆႈမႂ်းၵႂႃႇ 5000 ထႅင်ႈ 5000 ၶဝ်ႈထူင်မႂ်းႁဵတ်းၼႆ တိၵ်းတိၵ်းဢႃႈ။ ဢၼ်တႃႇမႂ်းတေမီး ဢၼ်တႃႇတေမႂ်းလႆႈၵိၼ်ၼၼ်ႉ မႂ်းပေႃးႁဵတ်းဝႆႉယဝ်ႉ။ ၵႃႈဢၼ်ႁႃၵိၼ်သမ်ႉ ဝႅၵ်ႇၶႃ RCSS ႁေ ႁႃၵိၼ်မိူဝ်ႈၽွင်းၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ မႂ်းမိူဝ်းယူႇၼႂ်းတပ်ႉသိုၵ်း SSPP ပႃႇတီႇၶူဝ်းၶဵဝ်ၶဝ်ယဝ်ႉၼႆ။ ဢၼ်ၵူၼ်းယၢမ်ႈၸွႆႈၵမ်ႉထႅမ်မႂ်းၸိူဝ်းၼၼ်ႉ တိတ်းတေႃႇႁႃမႂ်းယူႇႁႃႉ လၢတ်ႈၼႄမႂ်းယူႇႁႃႉ။ ၵဝ်ႁၼ်မႄႈယိင်းဝႃႈ ဢၼ်ၼၼ်ႉဢၼ်ၼႆႉဝႃႈ ၸိူဝ်းၼၼ်ႉၸိူဝ်းၼႆႉဝႃႈၼႆၵူၺ်း။ ဢၼ်လႃႇဢၼ်ဝႃႈဢၼ်ထႃႉယူႇၵူႈဝၼ်းၼႆႉ မႂ်းတွင်ႈမႆႈႁၼ်ႁႃႉ ႁႃႉ။ ပေႃးဝႃႈ မႂ်းတိုၵ်ႉဢွၵ်ႇမႃးလၢတ်ႈႁဵတ်းၼႆတိၵ်းတိၵ်း မႂ်းတိုၵ်ႉဢွၵ်ႇမႃးသႄႉၼႄးၸုမ်း RCSS လႄႈ ၵူၼ်းႁႅင်းၵၢၼ်ယၢၼ်မိူင်းယူႇတိၵ်းတိၵ်း ၵဝ်ၵေႃႈတိုၼ်းတေဢမ်ႇယဵၼ်လႆႈၼႃႇ။ ၵဝ်ၵေႃႈတိုၼ်းတေဢမ်ႇယဵၼ်လႆႈ ၵွပ်ႈပိူဝ်ႈၵဝ်ပဵၼ်ၵူၼ်းမိူင်း ဢၢႆႈၵဝ်ဢမ်ႇလႆႈယူႇၼႂ်းတပ်ႉသိုၵ်း။ ၵဝ်ဢမ်ႇလႆႈယူႇၼႂ်းတပ်ႉသိုၵ်း ၵွပ်ႈပိူဝ်ႈၵဝ်ဢမ်ႇလႆႈယူႇၼႂ်းတပ်ႉသိုၵ်းလႄႈ ၵဝ်ဢမ်ႇလႆႈၵူဝ်တပ်ႉသိုၵ်းၼႃႇ။ ၵၢၼ်ႁဵတ်းၵၢၼ်ဢၼ်ဝႃႈၼႆႉ ယူႇတီႈလႂ်ၵေႃႈယဝ်ႉ ပေႃးႁဵတ်းၵၢၼ်ဢၼ်ထုၵ်ႇမႅၼ်ႈၼၼ်ႉ တိုၼ်းမီးၵူၼ်းၵမ်ႉထႅမ်ပၼ်ႁႅင်း။ ၵွပ်ႈပိူဝ်ႈၵူၼ်းၵမ်ႉထႅမ်ပၼ်ႁႅင်းဢၼ်ဝႃႈၼၼ်ႉ ၸွင်ႇမႂ်းႁူႉတီႈပွင်ႇမၼ်းၼႄႇ ၸွင်ႇမႂ်းႁူႉတီႈပွင်ႇမၼ်းၼႄႇ။ ပေႃးမႂ်းဢမ်ႇႁူႉတီႈပွင်ႇမၼ်းၼႆ ၵၢၼ်ၸိူဝ်ႉၸၢတ်ႈပိူၼ်ႈႁဵတ်းႁိုဝ် ၵၢၼ်မိူင်းပိူၼ်ႈႁဵတ်းႁိုဝ် ၵၢၼ်ၵႅတ်ႇၶႄၵူၼ်းမိူင်းပိူၼ်ႈႁဵတ်းႁိုဝ်ၼႆ ၸွင်ႇမႂ်းႁူႉ။ ၸုမ်းၶူဝ်းၶဵဝ် သူဢမ်ႇယၢမ်ႈႁူႉလေႃႇ ၸိူဝ်းၼႆႉ။ ၸဵမ်မိူဝ်ႈပၢၼ်ၼႃႈၽႃႉႁိုဝ် မႃႇၼႃႇၵမ်ႇ ပၢၼ်ၼေႇဝိၼ်းပုၼ်ႉၵေႃႈ သူဢဝ်ငြိမ်းချမ်းရေး ဢဝ်ငမ်းယဵၼ်။ သဝ်လၵ်းတႅင်ႇလူင်တီႈဝၢၼ်ႈႁႆးၼၼ်ႉ သဝ်လၵ်းတႅင်ႇလူင်တီႈဝၢၼ်ႈႁႆးၼၼ်ႉ မီးဝႆႉႁဵတ်းသင်၊ မီးဝႆႉႁဵတ်းႁႂ်ႈမၼ်းၵေႇၵႃႇ မၼ်းၶႂၢင်ႁူၶႂၢင်တႃႁႃႉ။ မၼ်းမီးမိူင်းလႂ် ဢၼ်လႆႈမႃးပဵၼ်သၢၵ်ႈသေႇလၵ်းထၢၼ် မႃးႁူႉႁၼ်ၸွမ်းဝႃႈ လူင်းလၢႆးမိုဝ်းၵိုတ်းတိုၵ်းၼႆႉ ဢမ်ႇၸႂ်ႈတႃႇဝၢင်းၵွင်ႈၼႆ မီးမိူင်းလႂ်မႃးႁၼ်ၸွမ်းဢႃႈ။ ဢမ်ႇမီး။ ပေႃးမိူၼ်ၸိူင်ႉၼင်ႇတီႈမိူင်းပၼ်ႇ မီးလၢႆမိူင်းၼႆ ၶၢဝ်ႇထႆးပိူၼ်ႈၵေႃႈဢွၵ်ႇ ၶၢဝ်ႇၼွၵ်ႈမိူင်းပိူၼ်ႈၵေႃႈဢွၵ်ႇ။ ၼႂ်းဝၼ်းမိူဝ်ႈၼႆႉ ဢၼ်မႂ်းဝႃႈ NCA ပဵၼ်ၶီႈၶႃႈမၢၼ်ႈ၊ ၼႂ်းဝၼ်းမိူဝ်ႈၼႆႉ ဢၼ်မႂ်းဢမ်ႇလူင်းလၢႆးမိုဝ်း NCA ၼၼ်ႉ သမ်ႉပဵၼ်ၶီႈၶႃႈမၢၼ်ႈ ပဵၼ်ၶီႈၶႃႈ လုၵ်ႈၸုမ်း FPNCC ဢၼ်ၼႆႉယူႇၶိုၵ်ႉၶိုၵ်ႉယႂ်ႇယႂ်ႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးၼႆႉ မႂ်းဢမ်ႇႁူႉတီႈပွင်ႇၼႃႇ။ ၵူၺ်းၵႃႈ ဢၼ်မႂ်းလၢတ်ႈဝႃႈ မႂ်းယႃႇလပ်းႁူလပ်းတႃ လၢတ်ႈလၢႆဝၼ်းဢိူဝ်ႈ ဝႃႈၼၼ် ယိၼ်းၸူမ်း။ ၵူၺ်းၵႃႈ ဢၼ်မႂ်းဢမ်ႇလပ်းႁူလပ်းတႃလၢတ်ႈၼၼ်ႉၼႃႇ တႃမႂ်းမၼ်းတိုၵ်ႉလဵၵ်ႉ။ ပေႃးဝႃႈတႃမႂ်းတိုၵ်ႉလဵၵ်ႉၼႆ ၵႂႃႇသိုဝ်ႉၼမ်ႉမၼ်းဢၢၵ်ႇလိူၼ်ႈလိူမ်ႈၼၼ်ႉမႃးၼႃႇ။ ၵႂႃႇသိုဝ်ႉၼမ်ႉမၼ်းဢၢၵ်ႇလိူၼ်ႈလိူမ်ႈၼၼ်ႉမႃးတႃးတႃမႂ်း။ ပေႃးမိူင်းထႆးပိူၼ်ႈႁွင်ႉဝႃႈ ၼမ်ႉမၼ်းၸိင်းလိတ်ႇ ဢၼ်ဝႃႈ ၼမ်ႉမၼ်းၸိင်းလဵၼ် ဢၼ်ဝႃႈၼၼ်ႉၼႃႇ။ ၼမ်ႉမၼ်းၸိင်းလဵၼ်ၼႆႉ ပေႃးတႃးယဝ်ႉ မၼ်းတေယႂ်ႇၼႃႇ။ ဢၼ်ၼၼ်ႉ ၵႂႃႇသိုဝ်ႉမႃးတႃးတႃမႂ်းၽွင်ႈ၊ ဢဝ်မႃးယွတ်ႇတႃမႂ်းၽွင်ႈ၊ ၼင်ႇႁိုဝ်မၼ်းတေယႂ်ႇ ၼင်ႇႁိုဝ်မၼ်းတေၵႂၢင်ႈၼေႃႈ။ ပေႃးဝႃႈမၼ်းၵႂၢင်ႈမႃးယဝ်ႉ မႂ်းၵေႃႈတေလႆႈႁၼ်ၵူႈတီႈၵူႈတၢင်း ဢၼ်ၼႆႉၼႃႇ တေလၢတ်ႈၼႄႁေ။ ပေႃးဝႃႈပဵၼ်လွင်ႈတၢင်းမႃးၸိူင်ႉၼႆယဝ်ႉ ပဵၼ်ၸိူင်ႉၼၼ်ယဝ်ႉ မိူဝ်ႈမႂ်းတေဝႃႈႁင်းပိူၼ်ႈ မႂ်းၶိုၼ်းတူၺ်းတူဝ်မႂ်းၶိုၼ်းၵွၼ်ႇ။ မိူဝ်ႈၵဝ်ယူႇတီႈၼၼ်ႈ လႄႈ ၵဝ်ယူႇတီႈၼႆႈ ပဵၼ်ၸိူင်ႉႁိုဝ်။ မိူဝ်ႈၵဝ်ယူႇၽၢႆႇပုၼ်ႉ ၵဝ်သႄႉၽၢႆႇၼႆႉ၊ မိူဝ်ႈၵဝ်ယူႇၽၢႆႇၼႆႉ ၵဝ်သႄႉၽၢႆႇပုၼ်ႉ။ ဢၼ်ၼႆႉႁႃႉ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ လႄႈ လဵပ်ႈႁဵၼ်းၵၢၼ်မိူင်း။ ၵဝ်ၶႂ်ႈထၢမ်မႂ်းဢိတ်းဝႃႈ ၽူႈၶႂၢၵ်ႈမိူင်းႁဝ်းၼၼ်ႉ ပဵၼ်ၽႂ်ၼႆ မႂ်းတွပ်ႇပၼ်ဢိတ်းၼူး ၼႃႇ ၽူႈၶၢၼ်ပၢၵ်ႇၶူဝ်းၶဵဝ်။ ဢၼ်ၶူဝ်းၶဵဝ်ၶဝ်တိုၵ်ႉပၼ်မႂ်းလၢတ်ႈယူႇၼႆႉၵေႃႈ ၵဝ်ၵေႃႈတိုၼ်းၵိုတ်းလိုဝ်ႈလွင်ႈဢၼ်ဝႃႈ ၶူဝ်းၶဵဝ်ပၼ်ဢၶႂၢင်ႉမႂ်း။ ၵူၼ်းသိုၵ်းၵူႈၵေႃႉၵေႃႉ ပိူၼ်ႈတေလႆႈမီး ဝၢင်ႇဢၶႂၢင်ႇတြႃးႁိုဝ် ဢမ်ႇၼၼ် ၸႂ်မႅတ်ႉတႃႇတြႃး ၸႂ်ပႃႇၵႂၢင်ႈဝၢင်းၶိုင်ႈ။ ပဵၼ်သိုၵ်းၼႆႉ ဢမ်ႇၸႂ်ႈဝႃႈ ယိပ်းၵွင်ႈႁေ တႃႇတေႁႂ်ႈၵူၼ်းမိူင်းၵူဝ်ႁေ၊ ဢမ်ႇၸႂ်ႈဝႃႈ ႁဵတ်းသိုၵ်းၼႆႉ ဢမ်ႇၸႂ်ႈဝႃႈ တေႁႂ်ႈၵူၼ်းမိူင်းၼၼ်ႉ ၵူဝ်ႁေၵေႃႈ လႆႈသႂ်ႇၶွၼ်ႇသႂ်ႇငိုၼ်းငၢႆႈ ဢမ်ႇၸႂ်ႈၸိူင်ႉၼၼ်။ ပေႃးမိူင်းပိူၼ်ႈၼႆႉ ၵူၼ်းသိုၵ်းၼႆႉ တေလႆႈႁႄႉၵင်ႈပၼ်ၵူၼ်းမိူင်း၊ တေလႆႈႁႄႉၵင်ႈပၼ်ၽႅၼ်ႇလိၼ်၊ တေလႆႈႁႄႉၵင်ႈပၼ် ၵူႈလွင်ႈလွင်ႈ ဢၼ်ပဵၼ်ၶွင်ၵူၵ်ႉၸႃႇမိူင်းတႆးႁဝ်းၼၼ်ႉၼႆႉ ဢၼ်ၼႆႉ ၸွင်ႇမႂ်းႁူႉတီႈပွင်ႇမၼ်းၼႄႇ။ ၵၢၼ်မိူင်းၵၢၼ်ၸိူဝ်ႉၸၢတ်ႈ ဢၼ်တီႈႁဝ်းၶၢမ်ႇတိုၵ်းၶၢမ်ႇတၢႆယူႇၼႆႉ မႂ်းၶၢမ်ႇတိုၵ်းၶၢမ်ႇတၢႆ ယွၼ်ႉၽႂ် ၽၢႆႇၶူဝ်းၶဵဝ်။ ဢၼ်မႂ်းတၢႆ ဢၼ်တၢႆပူၼ်ႉမႃးၸိူဝ်းၼၼ်ႉ တႃႇတေလႆႈမႃးၶိုၼ်း ၼႂ်းဝၼ်းတၢင်းၼႃႈၼႆႉ မႂ်းမီးယိူင်းဢၢၼ်းၸိူင်ႉႁိုဝ် ႁႃႉ။ ဢၼ်ၼင်ႇယိူင်းဢၢၼ်းမႂ်းၼၼ်ႉၼႆႉ မီးၸိူင်ႉႁိုဝ်ၼႆ ၵဝ်တေလၢတ်ႈၼႄ။ ၼိုင်ႈ မႂ်းလႆႈႁပ်ႉငိုၼ်းၵႃႈၸၢင်ႈတီႈပိူၼ်ႈ၊ ၵူၺ်းၵႃႈ ဢၼ်မႂ်းငိူဝ်ႈသိူဝ်ႈၼၼ်ႉသမ်ႉ တေၶႂ်ႈမႃးၽဵဝ်ႈမူၺ်ႉၸုမ်း RCSS ဢၼ်ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ဢၼ်မႂ်းသင်ႇၸီႉသင်ႇမႃးလႄႈ မႃးတိုၵ်း RCSS ၼၼ်ႉၵေႃႈ ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ဢမ်ႇဝႃႈၸၢဝ်းၶိူဝ်းလႂ် ႁဝ်းၼင်ႇၵၼ်တိုၵ်းၵၼ် ႁဝ်းၼင်ႇၵၼ်တၢႆ တၢႆၵူၺ်းႁဝ်းၼၼ်ႉ ၽႂ်သုမ်းၽႂ်လႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽူႈၶဵၼ်ႁဝ်းတႄႉတႄႉၼၼ်ႉ ပဵၼ်ၽႂ်ၼႆ သူသမ်ႉဢမ်ႇပႆႇႁူႉၸၵ်း။ သူသမ်ႉမၵ်းမၼ်ႈၵူၼ်းၼႂ်းၽႅၼ်ႇလိၼ်လဵဝ်ၵၼ် ပဵၼ်ၽူႈၶဵၼ်ၼႆ မိူၼ်ၸိူင်ႉၼင်ႇ ၵႂႃႇႁပ်ႉဢဝ်လုၵ်ႈၸုမ်း FPNCC FPNCC ႁိုဝ် ဢမ်ႇၼၼ် မုၵ်ႉၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်းၼၼ်ႉ မႃးၸႂ်ႉယူႇၼႂ်းဝၼ်းမိူဝ်ႈၼႆႉ။ မႂ်းဝူၼ်ႉဝႃႈလႅတ်းယဝ်ႉၼႄႇ၊ မႂ်းဝူၼ်ႉဝႃႈၵတ်ႉၶႅၼ်ႇယဝ်ႉၼႄႇ၊ မႂ်းဝူၼ်ႉဝႃႈၵျႃႉယဝ်ႉၼႄႇ။ ဢၼ်ၼႆႉ တေလႆႈႁူႉတီႈပွင်ႇမၼ်း။ ၵွပ်ႈပိူဝ်ႈ လွၵ်းလၢႆးဢၼ်ပဵၼ်တႄႉ လွၵ်းလၢႆးဢၼ်ၸိုဝ်ႈၸႂ်ႈ လွၵ်းလၢႆးဢၼ်ၶႂ်ႈႁၼ် ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉ သူတိုၼ်းဢမ်ႇႁူႉၸၵ်းတီႈပွင်ႇမၼ်းၼႃႇ၊ သူတိုၼ်းဢမ်ႇႁူႉၸၵ်းတီႈပွင်ႇမၼ်း။ ၵွပ်ႈပိူဝ်ႈ ၵၢၼ်ႁူႉၸၵ်းတီႈပွင်ႇ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼၼ်ႉ မၼ်းဢမ်ႇလူဝ်ႇလႆႈမေႃလႅၼ် မၼ်းဢမ်ႇလူဝ်ႇလႆႈမေႃပႅတ်ႉ။ ဢၼ်ၼႆႉ မၼ်းတိုၼ်းလႆႈႁူႉမႃးယဝ်ႉ။ ၵၢၼ်သိုၵ်းလႄႈၵၢၼ်မိူင်းၼႆႉ ပိူၼ်ႈႁဵတ်းၵူပ်ႉၵူႈၵၼ်ၵႂႃႇ။ တွင်းမႂ်းႁူႉတီႈပွင်ႇမၼ်း။ ပေႃးဝႃႈၵၢၼ်မိူင်းဢုပ်ႇဢမ်ႇလႆႈ ပိူၼ်ႈၸင်ႇၵွႆႈဢဝ်ၵၢၼ်သိုၵ်းဢုပ်ႇ။ ၼႂ်းဝၼ်းမိူဝ်ႈၼႆႉ သူဢမ်ႇဢဝ်လွင်ႈၵၢၼ်မိူင်းဢုပ်ႇ၊ ဢဝ်ၵၢၼ်မိူင်းဢုပ်ႇၵေႃႈ ပဵၼ်ၵၢၼ်လွင်ႈပႅတ်ႉလႅၼ်ၵူၺ်း၊ ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၸွင်ႇၸႂ်ႈႁိုဝ်ၼႆ မႂ်းၶိုၼ်းၵႂႃႇဝူၼ်ႉတူၺ်းလႄႈ။ ပေႃးဢၼ်ၵႂၢမ်းလၢတ်ႈၵဝ်ၼႆႉ မႂ်းပႆႇႁူႉတီႈပွင်ႇမၼ်းၼႆ ၵွပ်ႈပိူဝ်ႈဝႃႈ ဢွၵ်းဢေႃမႂ်းဢမ်ႇတဵမ်ထူၼ်ႈ။ ဢၼ်မႂ်းလၢတ်ႈဝႃႈ ၵၢၼ်ၸိူဝ်ႉၸၢတ်ႈၼႆႉ လူဝ်ႇလႆႈႁဵတ်းၸိူင်ႉၼႆ လူဝ်ႇလႆႈၵႂႃႇၸိူင်ႉၼၼ်ၼႆ။ ၵၢၼ်သိုၵ်းလႄႈၵၢၼ်ၸိူဝ်ႉၸၢတ်ႈၼႆႉ ပိူၼ်ႈႁဵတ်းၵူႈၵၼ်ၵႂႃႇ။ တွင်းမႂ်းႁူႉ။ ၵၢၼ်မိူင်းဢုပ်ႇဢမ်ႇလႆႈ ပိူၼ်ႈတေဢဝ်ၵၢၼ်မိူင်းၼၼ်ႉ ဢွၵ်ႇၼႃႈဢွၼ်တၢင်း။ ၵမ်းၼႆႉ ပေႃးဝႃႈၵၢၼ်မိူင်းၼႆႉ ဢုပ်ႇဢမ်ႇလႆႈၼႆ ၵၢၼ်သိုၵ်းၼႆႉ ၸင်ႇၵွႆႈၸွမ်းမႃး။ ပေႃးၵၢၼ်သိုၵ်းၼၼ်ႉၸွမ်းမႃး ပေႃးၼႆ ၸွင်ႇလွင်ႈလူႉသုမ်းတင်းသွင်ၽၢႆႇ ဢၼ်ပဵၼ်ၽူႈၶဵၼ်ၼၼ်ႉၼႆႉ မၼ်းတိုၼ်းမီးဢၼ်လွင်ႈလူႉသုမ်းတင်းသွင်ၽၢႆႇ။ ၵူၺ်းၵႃႈ ၽၢႆႇဢၼ်ငိူဝ်ႈငႃႈၼၼ်ႉ တေလႆႈလူႉသုမ်းၼမ်ႁႃႉ၊ ၽၢႆႇဢၼ်လႅတ်းသႅဝ်းၼၼ်ႉ တေလႆႈလူႉသုမ်းဢေႇႁႃႉ ၸိူင်ႉၼႆၵူၺ်း။ မၼ်းပိူင်ႈၵၼ်တီႈၼႆႈၵူၺ်း။ ၵၢၼ်သိုၵ်းလႄႈၵၢၼ်မိူင်း ဢၼ်ဝႃႈၼၼ်ႉၼႃႇ ၵွပ်ႈပိူဝ်ႈ ၵၢၼ်သိုၵ်းလႄႈၵၢၼ်မိူင်းၼႆႉ မႂ်းတမ်းဢမ်ႇႁူႉ၊ မႂ်းသမ်ႉမႃးၼႄပိူၼ်ႈဝႃႈ ပိူၼ်ႈဢမ်ႇႁူႉ။ မႂ်းဝူၼ်ႉဝႃႈ ၵူၼ်းၵူႈၵေႃႉၼၼ်ႉ တေငိူဝ်ႈမိူၼ်မႂ်းလႄႈ မေႃလႅၼ်ယိုၼ်ႈမႂ်းႁႃႉၼႆ ၶိုၼ်းၵႂႃႇဝူၼ်ႉတူၺ်းလႄႈ။ ပိူၼ်ႈလၢတ်ႈၵႂႃႇလွင်ႈတႄႉလွင်ႈသေၼႄၼၼ်ႉၵေႃႈ ဢမ်ႇႁူႉတီႈပွင်ႇ ၸိုဝ်ႈႁိုဝ်ဢမ်ႇၸႂ်ႈဢမ်ႇႁူႉ။ ၵမ်းဝႃႈၸိူင်ႉၼၼ်ဝႃႈ ၵမ်းဝႃႈၸိူင်ႉၼႆ ၵူၼ်းမဝ်းယႃႈၼႆႉ လၢတ်ႈၵႂႃႇဝႃႈၵႃႈပဵၼ် ပေႃးဢမ်ႇႁူႉတီႈပွင်ႇတႄႉဝႃႈ ၼႃႇ။ မိူဝ်ႈမႂ်းယူႇမိူင်းထႆး မႂ်းဢမ်ႇယၢမ်ႈႁဵတ်းၵၢၼ်လူး လိူဝ်သေလွၵ်ႇလႅၼ်ၵိၼ်ၼၢင်းယိင်းႁေ ဢၢႆႈလွႆၶေႃး လွၵ်ႇလႅၼ်ၵိၼ်ၼၢင်းယိင်းႁေ ၵမ်းၵႂႃႇႁိမ်ၶူဝ်း ငိုၼ်းပိူၼ်ႈ တႃႇတေမႃးႁဵတ်း ႁဵတ်းသင် တႃႇတေမႃးႁဵတ်း သိူဝ်ႈၶၢႆႁေ ၵမ်းၼႆႉလႆႈမႃးယဝ်ႉ တႃႇတူင်ႇၵေႃႈဢမ်ႇပၼ်ပိူၼ်ႈၶိုၼ်း ၶီႈၵေႃႈဢမ်ႇပၼ်ပိူၼ်ႈၶိုၼ်း ဢၼ်ၼၼ်ႉၼႃႇ။ ဢၼ်ၼႆႉႁႃႉ မိူဝ်ႈဝႃႈၵၢၼ်လဵပ်ႈႁဵၼ်း ၵၢၼ်လဵပ်ႈႁဵၼ်းၸိူဝ်းၼႆႉ မၼ်းမီးၼႂ်းႁူဝ်ၵဝ် တေလၢတ်ႈၼႄမႂ်းႁႄႉၼႃႇ။ ၵၢၼ်လဵပ်ႈႁဵၼ်း မေႃလွၵ်ႇမေႃလႅၼ်ၵိၼ်ပိူၼ်ႈၼႆႉ ၵဝ်တိုၼ်းဢမ်ႇႁဵတ်း။ ၵဝ်တၢႆၵႂႃႇၸႂ်လၢႆၸၢတ်ႈလၢႆပၢၼ်ၵေႃႈ ၵဝ်တိုၼ်းဢမ်ႇႁဵတ်းၼႃႇ။ ပေႃးႁဝ်းၶႂ်ႈလႆႈငိုၼ်း ပေႃးႁဝ်းၶႂ်ႈမီးငိုၼ်း ႁဝ်းလူဝ်ႇဢဝ်လူင်းမိုဝ်းႁဵတ်း။ ပေႃးဢမ်ႇလူင်းမိုဝ်းႁဵတ်းႁေ သမ်ႉၵႂႃႇၶၢႆၵိၼ်ၸုမ်းၼၼ်ႉ ၵႂႃႇၶၢႆၵိၼ်ၸုမ်းၼႆႉ။ မိူဝ်ႈယူႇမိူင်းထႆးၵေႃႈ ၶၢႆၵိၼ်ၸုမ်းၶူဝ်းၶဵဝ်၊ မိူဝ်ႈယူႇၼႂ်းၸုမ်းၶူဝ်းၶဵဝ်ၵေႃႈ ၶၢႆၵိၼ်ၵူၼ်းမိူင်းထႆး ၶၢႆၵိၼ်ၸုမ်း RCSS ႁဵတ်းၼႆဢႃႈ။ ၵၢၼ်လဵပ်ႈႁဵၼ်း ဢၼ်မႂ်းဝႃႈ မၼ်းၸိုဝ်ႈၸႂ်ႈၼၼ်ႉ ပေႃးမႂ်းႁူႉၵေႃႈ တွပ်ႇပၼ်လႄႈၼႃႇ။ ၵူၺ်းၵႃႈ မႂ်းတေဢမ်ႇႁတ်းတွပ်ႇၵႃႈႁိုဝ်လူး၊ ပေႃးဝႃႈၵဝ်မၼ်းမိူၼ်ပိူၼ်ႈၼၼ်ႉၼႃႇ ၼႃႇ။ ပေႃးဝႃႈၵဝ်မၼ်းမိူၼ်ပိူၼ်ႈ မႂ်းၵေႃႈႁူႉယူႇၼႃႇ။ လွင်ႈတၢင်းၵၢၼ်ၽွမ်ႉႁူမ်ႈတႆး ဢၼ်ၸုမ်းဝၢၼ်ႈႁႆး ဢဝ်ႁဵတ်းၶေႃႈဢၢင်ႈ။ ၼိုင်ႈ ယွတ်ႈသိုၵ်း ဢမ်ႇမီးငိုၼ်းၶဝ်ႈၶေႃး ဢမ်ႇမီးငိုၼ်းၶဝ်ႈၶေႃး ၸူၵ်းထူင်ႁဝ်းၵူၺ်း။ သွင် ယွတ်ႈသိုၵ်းၶဝ် ပဵၼ် SSA ပွမ်၊ ႁဝ်းဢမ်ႇမၵ်းမၼ်ႈ ႁဝ်းဢမ်ႇမၵ်းမၼ်ႈၶဝ်။ သၢမ် ယွတ်ႈသိုၵ်း ၸႂ်ႉဝႃႇတ ၸိူဝ်ႉၶိူဝ်းယႂ်ႇ ၸၢဝ်းၶိူဝ်း ၸၢဝ်းၶိူဝ်းၸၢၼ်ႈၸင်းမၼ်း ႁဝ်းသမ်ႉဢမ်ႇၵၢင်ႉလႆႈ ပီႈၼွင်ႉဝႃႉ။ သီႇ ယွတ်ႈသိုၵ်းႁူမ်ႈမၢၼ်ႈ လူင်းလၢႆးမိုဝ်း NCA ပဵၼ်ၸႂ်မၢၼ်ႈ မၼ်းဢမ်ႇၸႂ်ႈလုၵ်ႈၸုမ်း FPNCC ႁဝ်း။ ႁႃႈ SSPP ႁဝ်း ပေႉတူဝ်ယဝ်ႉ ဢမ်ႇတၢပ်ႈႁူမ်ႈယွတ်ႈသိုၵ်းၵေႃႈ ႁဝ်းပေႉတူဝ်ႁင်းၵူၺ်းယူႇ။ ႁူၵ်း ယွတ်ႈသိုၵ်းၶႂ်ႈႁဵတ်း ၽူႈဢွၼ်ႁူဝ်ၵေႃႉလဵဝ် SSPP ႁဝ်းပဵၼ်ငဝ်ႈတိုၼ်း တေယွမ်း SSA ဢၼ်ပွမ်ၼႆႉ ဢမ်ႇလႆႈ ဢမ်ႇပဵၼ်လႆႈၼႆ ၶႃႈယၢမ်ႈငိၼ်းမႃး ၼႂ်းပၢင်လဵပ်ႈႁဵၼ်း ႁိုဝ် ပၢင်ႁူပ်ႉထူပ်းၵူၼ်းမိူင်း ၼႂ်းပိုၼ်ႉတီႈၵူႈပီပီ သင်ဝႃႈ ၶႃႈႁဝ်းလၢတ်ႈ တဵမ်သူပ်းတဵမ်ပၢၵ်ႇယူႇဝႃႈ ၶႃႈ ၵႃႈၶႂ်ႈလၢတ်ႈၸူးၵၢၼ်ၽွမ်ႉႁူမ်ႈလႃႈ မၼ်းဢမ်ႇမီးၵႃႈၶၼ်သင် တွၼ်ႈတႃႇၸုမ်း SSPP ၶူဝ်းၶဵဝ်ၶဝ်ၼႆယဝ်ႉ။ ဢၼ်ၼႆႉၵေႃႈ ၸၢႆးၶိူဝ်းႁၢၼ် တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈလႃႇ။ ပေႃးၵူၼ်းယၢပ်ႇလဵပ်ႈႁဵၼ်းလႄႈ မၼ်းမီးတႄႉပဵၼ်တႄႉၼၼ်ႉၼႆ ပဵၼ်ၸိူင်ႉႁိုဝ်ယဝ်ႉ။ ၼႂ်းၵၢၼ်ၽွမ်ႉႁူမ်ႈၼၼ်ႉၼႆ မၼ်းတိုၼ်းမီးလႆႈ ပေႃးဝႃႈၼႂ်းၸုမ်းၶူဝ်းၶဵဝ်လႄႈ သင်ဝႃႈလူင်းလၢႆးမိုဝ်းၵိုတ်း ဢၼ်ၼၼ်ႉဢၼ်ၼႆႉ ၼႆၵေႃႈ ဢၼ်ၼၼ်ႉဢၼ်ၼႆႉ ၼႆၵေႃႈ ၶဝ်ပဵၼ်ၵေႃႉလူဝ်ႇလူဝ်ႇ ဢၼ်ၼႆႉၶႃႈၼႃႇ။ ပေႃးဝႃႈပဵၼ်လွင်ႈတႄႉၼႆ ၶဝ်တိုၼ်းၽွမ်ႉ တႃႇတေယွမ်းႁပ်ႉလႆႈ။ ၵွပ်ႈပိူဝ်ႈဢၼ်ဢမ်ႇၽွမ်ႉယွမ်းႁပ်ႉလႆႈၼႆႉ ပဵၼ်ႁိုဝ်လႃႇ။ ၵွပ်ႈပိူဝ်ႈဝႃႈ ပုၼ်ႈတႃႇၶဝ်တေဝႆႉတၢင်းယိူင်းဢၢၼ်း တွၼ်ႈတႃႇတႆးၼၼ်ႉ ၶဝ်တိုၼ်းမီးၼၼ်ႉ ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈတၢင်းယိူင်းဢၢၼ်းတႆးႁဝ်းၶႃႈၼၼ်ႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် ယူႇၵိၼ်ၸိူင်ႉႁိုဝ် ယၢပ်ႇၽိုတ်ႇ ผู้นำให้แนวทาง คนข้างหลัง ၶဝ်တိုၼ်းယၢမ်ႈတူၺ်း ပေႃးပိူၼ်ႈလၢတ်ႈလွင်ႈတႄႉၼႆ ၼႂ်းၸုမ်းၶူဝ်းၶဵဝ်ၶဝ်ၽိတ်း။